ၼၢႆးထဝ်ႈ မိူဝ်ႈၼႆႉၼႆႉ ႁဝ်းတေၵႂႃႇလွၵ်ႈမူႇၼႃးႁဝ်းဢိတ်းၼိုင်ႈၼႆၼႃႇ သူယူႇႁိူၼ်း ပႆႁိူၼ်းပႆယေးၼႃႇ။ ၵႂႃႇလႃႈ။ လႆႈလႄႈၵေႃႈၼႃႇ။ လႄႈ သူမႃးလၢႆမူင်းလႃႇ။ ပေႃးၵၢၼ်ႁဝ်းယဝ်ႉၵေႃႈမႃး ဢေႃႈ 3-4 မူင်းၵေႃႈယဝ်ႉမူတ်းၵႃႈ။ ၵႂႃႇလႃႈ ၵႂႃႇလႃႈ ႁဝ်းၵႂႃႇလႄႈ။ ဢဝ်မႃးပွၵ်ႇႁဝ်းဝႃႈ ၵႆႉဢႅပ်ႇမႃးၸီႉတင်းႁူင်းတင်းတႂ်ႈၼႃႇ မၼ်းလူဝ်ႇၵႂႃႇမီးထၢပ်ႈၶၢဝ်းၼႆႉၼႃႇ။ ပႃးၶဝ်ဢႃႈ ပႃးၶဝ်ဝႃႈၼႆလႃႈ ပေႃးတွင်ႈမႆႈၵေႃႈ ပေႃးလႆႈယိၼ်းပိူၼ်ႈၼေႃႈ။ ပႃးၵေႃႈလႄႈ ပေႃးတွင်ႈမႆႈၵေႃႈ ၵမ်းႁွႆႈမႃး လဵၼ်ႈဢဝ်ၵေႃႈလႆႈ ပေႃးမၼ်းတၼ်းႁိုင်ၵေႃႈ။ ၵႂႃႇလႃႈ။ ဢီႈၼွင်ႉၼႆႉ မီးလႂ်ၼႃႇ။ မၼ်းၵေႃႈႁၼ်ၼႂ်းၸဵမ်လွင်ႈမိူဝ်ႈ ဢီႈၼွင်ႉ ဢေႃႈ ဢၼ်ၵဝ်တေၵႂႃႇလွမ်ႉမီးလွမ်ႉႁူဝ်ၼႃးဢိတ်း တူၺ်းပီႈၼၢင်းသူၼႃႇ ၼၢင်းသူမၼ်းၵႆႉလၵ်ႉလီၼႃႇ။ ၼႆႉယႃႇပေၵုမ်ႇတူၺ်းထူဝ်းရသပ်းဝႆႉလူး။ ၵႆႉတူၺ်းပၼ်မၼ်းဢိတ်း မၼ်းလႆႈ လႅၵ်ႈၵႅၵ်ႈၼႃႇ ၵမ်းၵေႃႈလႅၼ်ႈၵႃႇလီႇတၢင်းတၢင်းၼႃႇ။ ဢေႃႈ ဢေႃႈ ဢေႃႈ။ ဝၼ်းၵဝ်ၵႂႃႇၵၢၼ်ၵွၼ်ႇၼႃႇ။ ဢေႃႈ ဢေႃႈ။ ႁႃပီႈလူး ႁႃပီႈလူး။ ၵေႃႈႁႃပီႈၼႃႈၸူး။ ဢေႃႈ ၵႂႃႇလုမ်းႁူဝ်ၼႃးဝႃႈ။ ၵႂႃႇႁႃႉ။ ၵႂႃႇဝႃႈ။ လုၵ်ႈၵႅၵ်ႈၼႆႉၵေႃႈ မႃးၶဝ်ႈႁႆႈၶဝ်ႈသူၼ်ၼႆႉ ဢေႃႈ ၸဝ်ႈၵေႃႈမူတ်းၵူၺ်း။ ၵူၼ်းၼႆႉမီးၼႆႉ ၵမ်းၵမ်းဝႆႉၼႃႇ။ တႃႇၽၼ်းမႆႈ ယၢပ်ႇယၢပ်ႇယဵၼ်းယဵၼ်း လႆႈၶဝ်ႈၼႃႇ။ ဢဝ်ၸိူင်ႉၼၼ်ၼေႃႈ။ ၼႆႉၼႃႇ ပီႈၼၢင်းသူၵႂႃႇလႄႈၼေႃႈ။ မူႇၵေႃႈမီးၸိူင်ႉၼႆဢႃႈ။ ၼႆႉ ဢဝ်ၸႂ်မႃးပႂ်ႉတူၺ်း မႃးၵုမ်ႇႁႅင်းလႃႈ ပဵၼ်ၽူႈလႄႈ။ ၵေႃႈပႆႇဢဝ်ပႂ်ႉတူၺ်းၼႆၵၼ်ၼႃႇ။ မၼ်းၵေႃႈမီးတၢင်းၼႆႉ မၼ်းၵေႃႈၵႂႃႇလႃႈမူႇဢႃႈ။ ဢူဝ်ႈ လႆႈဢီႈၼႆႉ ဢဝ်ပွႆႇ ၸိုင်ယၢၼ်ၼႆႉ မၼ်းၵႂႃႇတီႈၼႃႇ။ ၼင်ႈလဵၼ်ႈၼွမ်းၽႂ်ၼၼ်ႉ ပုၼ်ႉၼၼ်ႉ ၼင်ႈလဵၼ်ႈၼွမ်းၵူၼ်းၸၢႆးပုၼ်ႉၼၼ်ႉ။ ႁူႉလႄႈ လႆႈလွင်ႈလႆႈတႃလႄႈ ၸႂ်ပႂ်ႉတူၺ်းႁိုဝ်ၼႄႇ ၵုမ်ႇလိၼ်ၽုင်းၵၼ်လႄႈ။ ၵေႃႈပႆႇႁႂ်ႈၶႃႈပႂ်ႉတူၺ်းၼႆ ၶႃႈၵေႃႈတူၺ်းၼႆၼႃႇ တေလႆႈၸႂ်ႈဝႃႈ ယၢမ်ႈဝႃႈ ၶႂ်ႈမႃး ယၢမ်ႈဝႃႈလုၵ်ႉပႂ်ႉတူၺ်းၼႆ ၵႂႃႇလဵၼ်ႈၵေႃႉပိူၼ်ႈၼႃႇ ဢုပၢဝ်ႇယူႇၼၼ်ႉ။ ႁူႉလႄႈ ၵေႃႈပႆႇလၢတ်ႈဝႃႈ ပေႃးဝႃႈလၢတ်ႈ ဢႃႇလႆႈ ၵႂႃႇႁွင်ႉမႃး ၵႂႃႇႁွင်ႉမႃး။ လႆႈ မႃးပႂ်ႉတူၺ်းၼႃႈႁူဝ်ပႃး။ ပီႈၼွင်ႉ ပီႈၼွင်ႉ ႁႃး မႃး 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 ဢဝ် ၵႂႃႇလီၵၼ်လႃႈ။ ပႂ်ႉႁိူၼ်း ပႂ်ႉႁိူၼ်း ၵႂႃႇၵၢၼ်ၵမ်းၵူၺ်း။ ႁဝ်းၵႂႃႇလီမႃး လီဢိတ်းငိုၼ်းလႄႈ။ ဢူဝ်ႈ လီႁႅင်းလႃႈ ၸႂ်ႈပႂ်ႉႁိူၼ်း။ ဢီႈၼွင်ႉပႂ်ႉႁိူၼ်းလူး။ ၼွင်ႉပႂ်ႉႁိူၼ်း ၼွင်ႉၸႂ်ႈ ၵႂႃႇႁႃလၵ်ႉဢုပၢဝ်ႇၵၼ်ၼႃႇ။ ၸႂ်ႈလူး။ ဢဝ်တႆးၵေႃႉဝႆႉ။ ဢေႃႈ တႆးၵေႃႉ ၵူၼ်းၸၢႆးလႃႈ။ တႆးၵေႃႉ ၵူၼ်းၸၢႆးၵေႃႈလႆႈၼေႃႈ ယင်းပဵၼ်ႁၢင်ႈ။ ၵွင်ၼႃႈမႃးလႄႈ ၼႆႉ ပၼ်လူင်းၼႆႉ ၵႂႃႇတီႈၽၵ်းတူၵႂႃႇၵွၼ်ႇ။ မႃးဝီႈလူင်းၵႂႃႇ ပိူၼ်ႈၵႂႃႇလီတႆးၵေႃႉပိူၼ်ႈမႃးၼႃႇ။ တႆးၵေႃႉမႃး ၼႆႉၼႃႇ ပႆႁိူၼ်းပႆယေးၼႆႉ ၵႂႃႇတၢင်းမိုဝ်းတၢင်းၼႆႉ။ ပႆႁိူၼ်းၶၢၼ်ႉၼူၼ်ႉ ယူႇၼႂ်းႁိူၼ်းၼႆႉၵေႃႈ ၵႂႃႇလီဢိတ်းငႃႈ လီတႆးၵေႃႉတႆးသေဝႆႉယူႇလႃႈ။ လီတႆးၵေႃႉ ယူႇႁွင်ႈမႃးလီႁိူၼ်းၼႆႉလူး။ ဢူဝ်ႈ မႃးလီၵႃႈႁိူၼ်း ၵေႃႈဝႃႈ သၢင်ႈၵိၼ်ၵၼ် တႄႉဝႃႈၼၼ်ၵေႃႈယဝ်ႉ။ ၸႂ်ႈမႃးလီႁိူၼ်း ဝႃႈသၢင်ႈၵိၼ်ၼႃႇ ၼႆႉၵႂႃႇလီတၢင်းတီႈ မၼ်းလီတူၺ်း။ ၸွင်ႇၸိုဝ်ႈပွႆးၵေႃႈ ၸႂ်ႈဝႃႈလီတူၺ်း။ ပိူၼ်ႈဢဝ်ၵၢၼ်မႃးၵိၼ်ၵႃႈလႃႈၼၼ်ႉ ပိူၼ်ႈၼင်ႈဢုပ်ႇၵၼ်ဝႆႉ။